ပၢၼ်ၼႆႉၵေႃႈ ပေႃးဢမ်ႇမီးၵၢၼ်သင်ႁဵတ်းဢႃႈမႃး တေဝႃႈပဵၼ်ၶုၼ်ၽီၶုၼ်သၢင်ၵေႃႈ သမ်ႉမီးၸၼ်ႉတႅမ်ႇတႅမ်ႇလဵၵ်ႉလဵၵ်ႉၵူၺ်း။ လိူဝ်ငိုၼ်းလိူၼ်ၵေႃႈ လႆႈဢေႇႁေ လႆႈငိုၼ်းလိူၼ် 2-3 ၵိပ်ႇၵူၺ်းၼႆႉ တေပေႃးၵိၼ်ပေႃးၸႂ်ႉၼႆႉ ပေႃးပိူၼ်ႈႁူႉတႄႉ ၵႄႈထၢင်ႇဝႃႈ ၶုၼ်ၽီၼႆႉ ၵျေႃႇၼႆယူႇ။ ႁူး ၼမ်ၼႆႁိုဝ်ယႃႇ ၵိူတ်ႇပဵၼ်ၵူၼ်းၼႆႉ တုၵ်ႉၶ တုၵ်ႉၶၼႃႇမႃး။ ငိုၼ်းၵေႃႈဢမ်ႇမီး ဝၼ်းထီႉ 1 ထီႉ 2 ပိူၵ်ႇလူင်းၼႃးမူတ်းယဝ်ႉ ငိုၼ်းၵေႃႈၼႆႉၵေႃႈ မီးပၢႆပႅတ်ႈႁေ ၶိုဝ်းၵေႃႈဢမ်ႇႁူႉ ပဵၼ်ၵူၼ်းဢႃႈ တုၵ်ႉၶဢဝ်။ ဢၼ်ၼႆႉ ယႃႇထူပ်းၺႃးတၢင်းယၢပ်ႇၶိုတ်းတဵၼ်းမႃး ၵေႃႈတေၸွႆႈမၼ်းဢိတ်းၵႂႃႇ။ သျႄး တူဝ်သျႄးမၼ်းၼႃႇ။ ဢမ်ႇၸႂ်ႈတူဝ်ႁႄႉယင်း ဢမ်ႇၸႂ်ႈဢိတ်းၼိုင်ႈ။ ၸဝ်ႈပဵၼ်ၶုၼ်ၽီၸိၵ်းၸႃး ပဵၼ်ၶုၼ်ၽီဢိူဝ်ႈ။ ၶုၼ်ၽီ ၶုၼ်ၽီယၢင်ႇၼိုင်ႈလၢင်ႉမၼ်းၼႆႉ ယႃႇမႃးပႅတ်ႉလႅၼ်ၵေႃႈလႃႈ။ မႂ်းဢမ်ႇယုမ်ႇၵဝ်လႄႈၵႂႃႇ မႂ်းထူပ်းလွင်ႈတၢင်းယၢပ်ႇၶိုတ်း ႁိုဝ် မေးမႂ်းၵေႃႈ ပၢႆႈပႅတ်ႈမႂ်းၵွၼ်ႇ။ ႁိုဝ် မႂ်းပဵၼ်ၽႂ်ၼႆႉ တႆးၵေႃႉတင်းၼမ် ဢမ်ႇမီးၽႂ်ႁူႉဢိတ်းၵေႃႈ။ မၼ်းၼႆႉ သႅၼ်တႄႉသႅၼ်ဝႃႈ ပေႃးၼၼ်။ ႁႂ်ႈလႃႈ တေဢမ်ႇလႆႈယိၼ်းသဵင်မႂ်း။ မိူဝ်ႈၵႆႈၼႆႉ ၵဝ်ယိၼ်းသဵင်မႂ်းပွင်ႇၵေႃႈလႆႈ သဵင်မႂ်းၵေႃႈ မိူဝ်းႁွတ်ႈမိူင်းၼိပ်ႉပၢၼ်ႇမူတ်းလႄႈ။ ဢဝ်လႃႈ ဢဝ်လႃႈ ၵဝ်လႆႈၸွႆႈမႂ်းၵူၺ်း။ သၼ်ႇ သၼ်ႇ ၽူင်းၵေႃႈသၼ်ႇ။ ႁိူၺ်း မႄႈၵေႃႈထူဝ်းမႃး တူၺ်း တူၺ်းၼႆႉ။ ယွၼ်ႉၸဝ်ႈၼၼ်ႉမႃးႁႂ်ႈ။ ႁႄႇလူဝ်ႇ ที่รัก ႁႃး သူတေၶိုၼ်းမႃးႁႃႁဝ်းၼႆၵႃႈ။ ၶိုၼ်းမႃး သင်ၼႆ ၵေႃႈၼႆႉ မႃးၼႆၵေႃႈ ဢမ်ႇၶႂ်ႈယူႇၸွမ်းယိင်းၵဝ်။ ယဝ်ႉ သူတေထူဝ်းမႃးႁႃႁဝ်းႁႅင်းၼႆ။ ငိုၼ်းဢဝ်မႃးတိတ်းၼီႈမၼ်းၸိူဝ်းၼၼ်ႉၼႃႇ ၵႂႃႇတႅၼ်းပၼ်ႁႂ်ႈမူတ်းမူတ်းၼႃႇ။ ယဝ်ႉၵေႃႈ မႂ်းယႃႇၶိုၼ်းမႃးႁႃၵဝ်လႄႈ။ ၵမ်းၸူႉမႂ်ႇၵေႃႈ လႆႈၽိတ်းၸႂ်။ ယွၼ်ႉမႂ်းၼႃႇ ပေႃးၼၼ်။ ပဵၼ်ၼႆ ပဵၼ်ၼႆ ၶိုၼ်းမႃးၶိုၼ်းလႄႈ။ ပွၵ်ႈမႃးဢီႈသင် ထူဝ်းမႃးႁႃလႃႇၶဝ်ၼႃႇ။ လႅပ်ႈၽိတ်း ၵႃႇထႃႇၽိတ်းဢိူဝ်ႈ။ သေႃးရီး သေႃးရီးၼေႃႈ။ ၵူၺ်းၵႃႈ လိူဝ်ငိုၼ်းၼွင်ႉတွင်းလႄႈ မႂ်းယႃႇပေမႆႈၸႂ်။ ၵမ်းၼႆႉ ၸတ်းၵၢၼ်မၼ်းမႃးၵူၺ်း။ ၽႂ်ထူဝ်းမႃးတိၵ်းတိၵ်းလႃႇ တင်းလုမ်းၵေႃႈဢမ်ႇလီၶႃႈၼႃႇ။ ႁႄႇလူဝ်ႇ ၽႂ်ၶႃႈၼႃႇ။ ၵဝ်ၸႂ်ႈလုၵ်ႈပႃႈသူၺ်ႇၶႃႈၼႄႇၼႄႇ။ ဢေႃႈ ဢိူဝ်ႈ မႅၼ်ႈၼေႃႈ။ မီးလွင်ႈသင်ၶႃႈၼႃႇ။ မႄႈသူတိုၵ်ႉယူႇၼၼ်ႉ မၼ်းလႆႈသိုဝ်ႉတီႈလိၼ်ဝႆႉ 2-3 ႁႆႈ။ ႁႃး တႄႉၶႃႈၼႃႇ။ ယဝ်ႉ ဢၢႆႈတီႈလိၼ် 2-3 ႁႆႈ မၼ်းပဵၼ်ငိုၼ်းတႃႇၵႃႈႁိုဝ်ၶႃႈၼၼ်ႉ။ လႆႈပမၢၼ်း 790,000 ၶႃႈ။ ႁႃး တၢၼ်ႇၶႃႈ လူဝ်ႇလႆႈၶႃႈၼႃႇ။ ပိူၼ်ႈဢၼ်ၶႃႈဢဝ် 700,000 ၵူၺ်းဝႃႈ ပၢႆၼၼ်ႉ ပီႈဢၢႆႈဢဝ်ၵႂႃႇဢီႈသင်ၵေႃႈႁဵတ်းလႃႈ။ ၶႃႈပၼ် ဝူၼ်ႉဝႃႈပဵၼ်ၵႃႈလုမ်းလႃးသုၼ်ပူၼ်ႉမႃးၼႃႇၶႃႈ။ တၢၼ်ႇပၼ်ၵွၼ်ႇၼႃႇ။ ႁႄႇလူဝ်ႇ ဢူၺ်း သိုဝ်ႉဝႆႉ သိုဝ်ႉဝႆႉ ၵႃႈၵေႃႈမႃးၸၢႆႇပွၵ်ႈ ၵေႃႈလႆႈၶၢႆတေႃႇ ၵေႃႈၶၢႆဢမ်ႇလႆႈၼႆႉ။ ဢူဝ်ႈ ဝၼ်းၼႆႉ လိူၼ်ၼႆႉ ပေႃးမႃးပၼ်ၵေႃႈလႆႈ ၶၢႆမၼ်းတၵ်ႉၵေႃႈ။ ၼႆႉၵေႃႈပဵၼ်ယွၼ်ႉမႂ်းထႅင်ႈၼႃႇၼေႃႈ။ ၸဝ်ႈဝၼ်းလီ လီတၢႆမႂ်းၵေႃႈ ႁၼ်ၼၼ်ႉၼႃႇ ပိူၼ်ႈထူဝ်းမႃးႁႃလႃႇၵေႃႈၼႆႉ မႃးၸဝ်ႈတႅၼ်းၼီႈၼႆႉ ၵေႃႈပွပ်ႉပႅပ်ႉသႂ်ႇၵမ်းမႃးၵမ်းမႃး။ ဢၢႆႈလူင်ဢၼ်ၼၼ်ႉ မၼ်းဢုပ်ႇတေႃႇၽႂ်ၼႃႇ။ ဝႃႈပလႃးမေးမၼ်းပႅတ်ႈ မၼ်းယွင်ႇဢဝ်ဝႃႈ။ ပွပ်ႉ ဢၢႆႈလူင် မႂ်းလၢတ်ႈတေႃႇၽႂ်ၼႃႇ။ ၸင်ႇလၢတ်ႈတေႃႇၽႂ်မႃးၼႃႇ ဢၢႆႈၶုၼ်ၽီယွၵ်ႇၼၼ်ႉၼႃႇ။ လႄႈဝႃႈ ဢၼ်ၼႆႉယွင်ႇတႄႉၼႃႇၼေႃႈ။ ၵေႃႈဝႃႈယဝ်ႉ ယႃႇပေၵိၼ် ယႃႇပေၵိၼ် ၵိၼ်ဢိူဝ်ႈ ၸၢမ်းတူၺ်းဢိူဝ်ႈ။ ပဵၼ်ႁိုဝ်ၵေႃႈမႃး ယွင်ႇႁွင်ႉၼႃႇ။ ယွင်ႇတႄႉၼႃႇမႃး။ ၵမ်းၵမ်း မႂ်းတေၵႂႃႇလႂ်ၼႃႇ ၼမ်ႁၼ်တႄႉၼႃႇ ၶုၼ်ၽီမီးၼၼ်ႉၼႆႉ။ ဢူၺ်း ယိမ်ႉၶမ်လႄႈၵေႃႈ ၼၢႆး မီးၼႆၼႆႉ။ မၼ်းႁၼ်မိူၼ်မႂ်းလေႃႇ ၵုသူဝ်ႇၵၢမ်ႇမၼ်းမီး မၼ်းႁၼ်။ မႂ်းပေႃး မႂ်းပေႃး မႂ်းမႃးႁႃလိတ်ႇမိုဝ်းၼႆႉတိၵ်း ဢဝ်တႅပ်းပႅတ်ႈၵွၼ်ႇၼၼ်ႉ လိတ်ႇမိုဝ်းလႄႈ လွင်ႈလီမၼ်းမီးပွၵ်ႈ ၸႃႉႁဵတ်း။ မၼ်းယၢမ်ႈ မၼ်းၽိတ်းသုတ်းၼႃႇ။ မႃးႁၢႆ မူတ်းၶဝ်ႈယၢမ်းမႃး ဢသၢၵ်ႈမၼ်းသုတ်းသဵင်ႈယဝ်ႉ။ မႂ်းၼႆႉ လူဝ်ႇလႆႈလူင်းမေႃႈငႃးလၢႆးလူင်ယဝ်ႉ။ မၼ်း သမ်ႉပဵၼ်တူဝ်သင်ထႅင်ႈၼႃႇ ၼင်ႈဝၼ်းၼင်ႈဝၼ်းၵေႃႈ မႃးၺႃးသင်ၸိူင်ႉၼႆ ၵေႃႈသၢင်ႈငၢတ်ႈၼႃႇဝႃႈ။ ဢၼ်ၼၼ်ႉပဵၼ်ၽီငရၢႆးဢၼ်ၼၼ်ႉ။ ၵမ်းၵွၼ်ႇ မႂ်းမႃးၽိတ်းၵွင်ႈယူဝ်ႉ။ ဢၼ်ၼႆႉ ဢသၢၵ်ႈပႆႇသုတ်းလူင် တမ်းပႆႇထိုင်ၶိဝ်းမၼ်း။ ၸႂ်ႈၸႂ်ႈမႃး ငၢႆႈပႅတ်ႈၼႃႇ။ မီးလႄႈၼႆႉ။ ၸႂ်ႈလႄႈ ၽိတ်းၵွင်ႈ ၵႂႃႇလူမႃးပဵၼ်ဢၢႆႈဢွင်ႇလႃႉ။ သလီႇ သလီႇ ၸႂ်ႈ။ ၵဝ်ဝႃႈမႂ်းယဝ်ႉ ၵဝ်ဝႃႈႁႂ်ႈမႂ်းၸႂ်ႉ GPS ဢၼ်ပိူၼ်ႈဝႃႈၼၼ်ႉ မႂ်းဢမ်ႇၸႂ်ႉလူး ၵႂႃႇလႂ်ၵေႃႈ ၵၢင်တၢင်းမူတ်းၵူၺ်းလူး။ ၼႅတ်ႉၵေႃႈမူတ်းဢႃႈ မၼ်း ၵေႃႈၵမ်းတိူမ်းၵၼ် သလီႇၼႃႇ ၼွင်ႉၼႃႇ သဝႃႇ။ ၵေႃႈတီႈမိူဝ်ႈၼႆႉဝႃႈၼၼ်ၼႃႇ ၵေႃႈမီးငိုၼ်းၵၼ်ၵေႃႈ ႁိမ်လွႆး။ ဢဝ်တေၵႂႃႇသင်ပဵၼ်လွႆး။ ၵေႃႈတေၸၢႆႇၵႃႈလူတ်ႉမိူဝ်း။ ၵေႃႈမိၼ်မိူဝ်းလႃႈ ႁႂ်ႈမႂ်းပဵၼ်ၶုၼ်ၽီ။ ၵေႃႈပႆၶႅၼ်ႇၼႆႉ ၵေႃႈပႆႇပေႃးမေႃမိၼ်လီလီဢႃႈ တေၼင်ႈလူတ်ႉမိူဝ်းဢဝ်။ ႁၢႆတူဝ်ၸိူင်ႉၼႆ ငရၢႆးလမ်မႂ်းၵေႃႈလႆႈလူး။ ဢၼ်လူဝ်ႇ ၸိူင်ႉၼၼ် ၶႅၼ်းယၢပ်ႇဢႃႈ။ ဢမ်ႇႁူႉမၼ်းတေလူင်းလႂ်ၼႃႇ ဢမ်ႇႁူႉၼၼ်ႉ။ မၼ်းႁၼ်ၼႃႇ မၼ်းတွင်းမၼ်းၵႆႇ ၵေႃႈမႃးလႄႈ လူင်းၼႆၵေႃႈ ပူႇလုမ်ႈထူႈလုမ်ႈထၢင်ႇဢၼ်ၼၼ်ႉၼႃႇ။ ၼႃႇ ႁိမ်လွႆး။ ၽီယွၵ်ႇ မိူဝ်းဢႃႈ လဵဝ်ၵေႃႈၽၢၼ် မႃးၽၢၼ်ၼေႃႈ တင်း ၵူၼ်းၼၼ်ႉၵေႃႈ မိူဝ်းၼႃႇ။ မိူၼ်ၵဝ်ႇဝႃႈ ႁၢႆလႆႈၸိူင်ႉႁိုဝ်ယုင်ႈဝႃႈ မိူၼ်ၵဝ်ႇ လႆႈႁႃႉ။ ၽီယွၵ်ႇၼႃႇ လႄႈၵေႃႈ ၵိုတ်းငိုၼ်းလွႆးလဵဝ် တိုၵ်ႉမႃးၽၢၼ်ငိုၼ်းၵဝ်ထႅင်ႈၼႆႉ ႁႃတေမႃးၸွႆႈထႅမ်ၵဝ် ဢမ်ႇဢဝ်ၵေႃႈၽၢၼ်လူင်းထႅင်ႈ ၸပ်းယွၵ်ႇ။